ပီႈၼွင်ႉၶဝ်ဢိူၺ်း တၢင်းဢၼ်ၵူဝ်ႁႄဢၼ်ဝႃႈၼၼ်ႉ ႁဝ်းၶႃႈယၢမ်ႈမီးယူႇၶႃႈၼေႃႈ။ ၵွပ်ႈပိူဝ်ႈလွင်ႈတၢင်းသေၸိူဝ်ႉသေမဵဝ်း ႁဝ်းၶႃႈယၢမ်ႈၵူဝ် ၵူဝ်ႁဵတ်း ၵူဝ်ပဵၼ် ၵူဝ်တိူဝ်ႉ ၵူဝ်ၺႃး ၵူဝ်တုၵ်ႉၶ ၵူဝ်တၢႆ။ တၢင်းၵူဝ်ၼႆႉ မီးၵူႈၸိူဝ်ႉၵူႈမဵဝ်း။ ၵေႃႉဢၼ်ဢမ်ႇၵူဝ်ၼၼ်ႉ ဢမ်ႇပေႃးမီး။ ၵူၺ်းၵႃႈ ၽြႃးပဵၼ်ၸဝ်ႈ မၼ်းၸဝ်ႈဝႃႈ ယႃႇပေၵူဝ် ဝႃႈၼႆၶႃႈဝႃႈ။ မၼ်းၸဝ်ႈဝႃႈ ယႃႇပေႁႂ်ႈႁဝ်းၶႃႈၵူဝ် ဝႃႈၼႆၶႃႈဢေႃႈ။ ၵွပ်ႈသင်သမ်ႉဝႃႈၸိူင်ႉၼႆၶႃႈလႃႇ။ ပေႃးဝႃႈႁဝ်းၶႃႈၽတ်းတူၺ်းၵႃႈၼႂ်းၵျၢမ်းငဝ်ႈၵမ်ႇၽႃႇ မၢႆ 15 ၶေႃႈ 1 ၼၼ်ႉ ၽြႃးပဵၼ်ၸဝ်ႈလၢတ်ႈဝႃႈ ဝႃႈတီႈဢႃႇပြႃႇႁၢမ်ႇ ယႃႇပေၵူဝ်၊ ၵဝ်ပဵၼ်တၢင်းဢၼ်ႁႄႉၶႅၼ်ႇမႂ်းဢေႃႈ ဝႃႈၼႆၶႃႈ။ ဢႃႇပြႃႇႁၢမ်ႇ လႆႈၶၢမ်ႇၽြႃးပဵၼ်ၸဝ်ႈ ႁွင်ႉမၼ်း ႁႂ်ႈမၼ်းဢွၵ်ႇမၢၼ်ႈဢွၵ်ႇမိူင်းမၼ်းသေလႄႈ ၵႂႃႇတၢင်ႇမၢၼ်ႈတၢင်ႇမိူင်း ႁႂ်ႈလႆႈတႄႇတင်ႈယူႇတီႈတၢင်ႇမၢၼ်ႈတၢင်ႇမိူင်း။ ၸိူဝ်ႉၶိူဝ်းဢမဵဝ်းဢႃႇပြႃႇႁၢမ်ႇ တေလႆႈယႂ်ႇၽႄၼမ်ၶိုၼ်ႈ ၶိုၼ်ႈယႂ်ႇမႂ်ႇသုင် ၵႃႈတီႈတၢင်ႇမၢၼ်ႈတၢင်ႇမိူင်းၼႆ ၽြႃးပဵၼ်ၸဝ်ႈ ၸႂ်ႉမၼ်း ႁႂ်ႈမၼ်းၵႂႃႇၶႃႈ။ ဢႃႇပြႃႇႁၢမ်ႇ မၼ်းဢမ်ႇတွၼ်ႈႁၼ် ဢမ်ႇတွၼ်ႈငိၼ်း ၸိုဝ်ႈမိူင်းၼၼ်ႉ ဢမ်ႇတွၼ်ႈၽႅဝ် မီးတီႈလႂ် မၼ်းဢမ်ႇႁူႉ။ မၼ်းမီးၸႂ်ဢၼ်ၵူဝ်ယူႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈဝႃႈ ယႃႇပေၵူဝ်၊ ၵဝ်ပဵၼ်တၢင်းဢၼ်ႁႄႉၶႅၼ်ႇပုၼ်ႈမႂ်း ဝႃႈၼႆၶႃႈ။ ၼင်ႇႁိုဝ်ဢႃႇပြႃႇႁၢမ်ႇ တေဢမ်ႇထူပ်းၺႃးၽေးၶဵၼ်၊ ၼင်ႇႁိုဝ်တေဢမ်ႇယၢပ်ႇၸႂ်တုၵ်ႉၶ လူႉလႅဝ်ၼၼ်ႉၸိုင် ၽြႃးပဵၼ်ၸဝ်ႈ တေႁႄႉၶႅၼ်ႇပၼ်မၼ်း ဝႃႈၼႆလႄႈ မၼ်းၵေႃႈမီးဢဵၼ်မီးႁႅင်းသေလႄႈ ဢမ်ႇၵူဝ်လႄႈ ၵႂႃႇၶႃႈယဝ်ႉဢေႃႈ။ ပေႃးၽတ်းတူၺ်းၵႃႈၼႂ်းၵျၢမ်းသႃႇလၢမ်ႇ မၢႆ 27 ၶေႃႈ 1 ၼၼ်ႉၵေႃႈ ႁဝ်းၶႃႈလႆႈႁၼ်မီးဝႆႉဝႃႈ ၸဝ်ႈၽြႃးပဵၼ်ၸဝ်ႈ ပဵၼ်ဢၼ်လႅင်းၵဝ်၊ ပဵၼ်ၸဝ်ႈဢၼ်ၵႄႇသႄႇၶျွတ်ႈဢဝ်ၵဝ်၊ ပဵၼ်ဢဵၼ်ႁႅင်းၵဝ်၊ ၵဝ်ဢမ်ႇလူဝ်ႇၵူဝ်ၵႃႈသင် ဝႃႈၼႆၶႃႈ။ ၼႆႉပဵၼ်ၶေႃႈၵႂၢမ်း ၶုၼ်ႁေႃၶမ်းလူင်တႃႇဝိတ်ႉၶႃႈ။ ၶုၼ်ႁေႃၶမ်းတႃႇဝိတ်ႉၼႆႉ မိူဝ်ႈဢၼ်မၼ်းပဵၼ်ၶုၼ်ႁေႃၶမ်းၼၼ်ႉ ၶိုၼ်ႈယႂ်ႇမႂ်ႇသုင်တႄႉတႄႉ။ ၵူၺ်းၵႃႈ မိူဝ်ႈဢၼ်မၼ်းလႆႈၶၢမ်ႇတၢင်းဢၼ် ၸဝ်ႈၶုၼ်လူင် ပႄႉၵိၼ်မၼ်းၼၼ်ႉၸိုင် ၼိၵ်ႉၸၢၵ်ႈငႅၼ်းသေမၼ်း ၸဝ်ႈၶုၼ်သေႃးလု ၵျၢမ်ႇႁႃဢဝ်ဢသၢၵ်ႈမၼ်းတၢႆၼၼ်ႉၸိုင် မၼ်းလႆႈၵႂႃႇပၢႆႈတဵတ်ႇ ယူႇသဝ်းၼႂ်းႁူၺ်ႈၼႂ်းထိူၼ်ႇၶႃႈ။ လႆႈၼွၼ်းယူႇၵႃႈၼႂ်းႁူးထမ်ႈၸိူင်ႉၼႆၵူၺ်း။ မၼ်းမီးတၢင်းဢၼ်ယၢပ်ႇၸႂ်ၶၼ်ၸႂ်။ ၼႂ်းဝၼ်းၼၼ်ႉသေၵေႃႈ မၼ်းဝႃႈၸိူင်ႉႁိုဝ်၊ ၽြႃးပဵၼ်ၸဝ်ႈ ပဵၼ်ဢၼ်လႅင်းၵဝ်၊ ပဵၼ်ၸဝ်ႈဢၼ်ၵႄႇသႄႇၶျွတ်ႈဢဝ်ၵဝ်၊ ပဵၼ်ဢဵၼ်ႁႅင်းၵဝ်၊ ၵဝ်ဢမ်ႇလူဝ်ႇၵူဝ်ၵႃႈသင် ဝႃႈၼႆၶႃႈ။ မၼ်းယူႇမၢတ်ႈဢိင်ပိုင်ႈဢႃးၵူဝ်းၽြႃးတႄႉတႄႉ။ ပဵၵ်ႉသမ်ႉဝႃႈ တုၵ်ႉၶယၢပ်ႇၸႂ်ၶၼ်ၸႂ်သေတႃႉၵေႃႈ ၽြႃးပဵၼ်ၸဝ်ႈ ပႂ်ႉလူပႂ်ႉတူၺ်းမၼ်းတႄႉတႄႉဢေႃႈ။ ၵႅတ်ႇၶႄႁႄႉၵင်ႈၽေးပၼ်မၼ်းတႄႉတႄႉဢေႃႈ။ တီႈလိုၼ်းသုတ်း တႃႇဝိတ်ႉၼႆႉ သမ်ႉၶိုၼ်းလႆႈဢရႃႇၶုၼ်ႁေႃၶမ်း ႁၢင်ႈႁေႃၶိုၼ်းယူႇၶႃႈယဝ်ႉဢေႃႈ။ ပေႃးၽတ်းတူၺ်းၵႃႈၼႂ်းၵျၢမ်းသႃႇလၢမ်ႇ မၢႆ 34 ၶေႃႈ 4 ၼၼ်ႉၵေႃႈ ႁဝ်းၶႃႈလႆႈႁၼ်မီးဝႆႉဝႃႈ မိူဝ်ႈၵဝ်ႁွင်ႉႁႃမၼ်းၸဝ်ႈၼၼ်ႉ မၼ်းၸဝ်ႈဢိူဝ်ႉၵဝ်ၵမ်းလဵဝ်ဢေႃႈ ဝႃႈၼႆၶႃႈ။ မိူဝ်ႈႁဝ်းၶႃႈလူဝ်ႇတၢင်းၸွႆႈတၢင်းထႅမ် တၢင်းဢၼ်ၽြႃးပဵၼ်ၸဝ်ႈဢီးလူၼၼ်ႉ ႁဝ်းၶႃႈႁွင်ႉႁႃသူးတွင်းလဝ်ႈယွၼ်းၼၼ်ႉၸိုင် မၼ်းၸဝ်ႈဢိူဝ်ႉၵမ်းလဵဝ်ၶႃႈဝႃႈဢေႃႈ။ ၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈဝႃႈပႂ်ႉၵမ်းၼိုင်ႈ၊ ဢမ်ႇၸႂ်ႈဝႃႈဝၼ်းမိူဝ်ႈၽုၵ်ႈၵွၼ်ႇ မိူဝ်ႈႁိုဝ်းၵွၼ်ႇ။ မၼ်းၸဝ်ႈဢမ်ႇလပ်းဢမ်ႇၼွၼ်း၊ မၼ်းၸဝ်ႈထွမ်ႇငိၼ်းတၢင်းဢၼ်ႁဝ်းၶႃႈႁွင်ႉႁႃသူးတွင်းတိူင်ႇလၢဝ်တီႈမၼ်းၸဝ်ႈၼၼ်ႉလႄႈ မၼ်းၸဝ်ႈငိၼ်းယူႇၵမ်းလဵဝ်။ ၵၢၼ်ဢၼ်ႁဝ်းၶႃႈလူဝ်ႇၼၼ်ႉ မၼ်းၸဝ်ႈတေႁဵတ်းတေပၼ် မိူဝ်ႈဝၼ်းဢၶိင်ႇဢၼ်ထုၵ်ႇဢၼ်မႅၼ်ႈ ဢၼ်တေပဵၼ်မင်ႇၵလႃႇတၢင်းလီ တီႈႁဝ်းၶႃႈယူႇဢေႃႈ။ မၢင်ၽွင်ႈမၢင်ပွၵ်ႈ ႁဝ်းၶႃႈၶႂ်ႈပဵၼ် တွမ်လဵဝ် မိူဝ်ႈၼႆႉ လိူၼ်ၼႆႉၵမ်းလဵဝ်သေတႃႉၵေႃႈ ၽြႃးပဵၼ်ၸဝ်ႈႁူႉ ဢမ်ႇထုၵ်ႇဢမ်ႇမႅၼ်ႈ ဝႃႈၼႆၸိုင် မၼ်းၸဝ်ႈတေဢမ်ႇပၼ်။ မၼ်းၸဝ်ႈတေပၼ် မိူဝ်ႈဢၶိင်ႇမိူဝ်ႈယၢမ်းဢၼ်ထုၵ်ႇဢၼ်မႅၼ်ႈ ဢၼ်တေပဵၼ်မင်ႇၵလႃႇၼၼ်ႉၵူၺ်း မၼ်းၸဝ်ႈတေပၼ်တီႈႁဝ်း။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ပဵၼ်ၸဝ်ႈဢၼ်ႁဝ်းၶႃႈဢိင်သွၼ်ပိုင်ႈ၊ ပဵၼ်ၸဝ်ႈပဵၼ်ၽြႃးဢၼ်ထွမ်ႇငိၼ်းတၢင်းသူးတွင်းႁဝ်းလႄႈ ႁဝ်းၶႃႈၼႆႉ မီးဢၶႂၢင်ႉဢၼ်တေလႆႈႁွင်ႉႁႃသူးတွင်းတီႈမၼ်းၸဝ်ႈယူႇၶႃႈယဝ်ႉ။ ၵွပ်ႈၼႆလႄႈ ႁဝ်းၶႃႈလႆႈဢိင်ပိုင်ႈဢႃးၵူဝ်းမၼ်းၸဝ်ႈလႄႈ ဢမ်ႇၵူဝ်ၶႃႈ။ ႁဝ်းၶႃႈမီးတၢင်းႁတ်းႁၢၼ်ၶႃႈဢေႃႈ။ ၼႂ်းၵျၢမ်းသႃႇလၢမ်ႇ မၢႆ 46 ၶေႃႈ 1 တေႃႇ 2 ၼၼ်ႉၵေႃႈ မီးဝႆႉဝႃႈ ၽြႃးပဵၼ်ၸဝ်ႈ ပဵၼ်တီႈဢၼ်ႁဝ်းၶႃႈသွၼ်ပိုင်ႈ၊ ပဵၼ်ဢဵၼ်ႁႅင်းႁဝ်း မိူဝ်ႈၶိင်ႇဢၼ်ၽေးႁွတ်ႈထိုင်မႃးၼၼ်ႉဢေႃႈ ဝႃႈၼႆၶႃႈ။ ၽေးၶဵၼ် မၢင်ၽွင်ႈမၢင်ပွၵ်ႈ ယၢမ်ႈ ႁွတ်ႈယၢမ်ႈထိုင်မႃးတီႈႁဝ်း။ ႁဝ်းၶႃႈယၢမ်ႈထူပ်းယၢမ်ႈၺႃး ၽေးၶဵၼ်ဢၼ်လီၵူဝ်လီႁႄ ဢၼ်ႁဝ်းၶႃႈလႆႈမႆႈၸႂ် ၶီၸႂ် လႅင်ၸႂ် မီးၼမ်ၼႃႇတႄႉတႄႉ။ ၽေးၶဵၼ်ၸိူဝ်းၼၼ်ႉ ဝႃႈတႄႉမၼ်း ႁဝ်းၶႃႈဢမ်ႇၶႂ်ႈထူပ်းၶႂ်ႈၺႃးသေဢိတ်း။ ၵူၺ်းၵႃႈ မၢင်ၽဝ်ႇမၢင်ပွၵ်ႈ ဢမ်ႇၽၢင်ႉဢမ်ႇထိူမ် ၼႆၵေႃႈ ယၢမ်ႈထူပ်းယၢမ်ႈၺႃး ယၢမ်ႈပဵၼ်မႃးၵႃႈတီႈႁဝ်း။ ပဵၼ်မႃးၸိူင်ႉႁိုဝ်သေတႃႉၵေႃႈ ပီႈၼွင်ႉၶဝ် ႁဝ်းၶႃႈထုၵ်ႇလီၶုၵ်းၸႂ်လႆႈလွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ မၼ်းၸဝ်ႈပဵၼ်တီႈဢၼ်ႁဝ်းၶႃႈသွၼ်ႈ တီႈဢၼ်ႁဝ်းၶႃႈပိုင်ႈ တီႈဢၼ်ႁဝ်းၶႃႈဢႃးၵူဝ်း။ ၽြႃးပဵၼ်ၸဝ်ႈ ပဵၼ်ၸဝ်ႈဢၼ်ၸွႆႈထႅမ်ႁဝ်း ပဵၼ်ဢဵၼ်ႁႅင်းႁဝ်း ပဵၼ်ၸဝ်ႈဢၼ်ပၼ်မင်ႇၵလႃႇတီႈႁဝ်း။ မိူဝ်ႈႁဝ်းၶႃႈထူပ်းၺႃး ၽေးၶဵၼ် ယၢပ်ႇၸႂ် မႆႈၸႂ် ၶီၸႂ် လီၵူဝ်လီႁႄၼၼ်ႉ ဢွၼ်ၵၼ်ၶုၵ်းၸႂ်လႆႈၽြႃးပဵၼ်ၸဝ်ႈလႄႈ ႁဝ်းၶႃႈဢိင်ပိုင်ႈဢႃးၵူဝ်းမၼ်းၸဝ်ႈသေၵမ်းၶႃႈ။ သွၼ်ႈၵႃႈတီႈမၼ်းၸဝ်ႈသေၵမ်းၶႃႈ။ မၼ်းၸဝ်ႈတေပၼ်ၵတ်းယဵၼ်ၶျၢမ်းသႃႇတီႈႁဝ်းၶႃႈယူႇဢေႃႈ။ ၵႃႈတီႈၵျၢမ်းသုတ်ႈတၢမ်ႇ မၢႆ 18 ၶေႃႈ 10 ၼၼ်ႉၵေႃႈ မီးဝႆႉဝႃႈ ၵေႃႉဢၼ်ဢိင်ပိုင်ႈၼႃႇမၸိုဝ်ႈသဵင်ၸဝ်ႈယေႇသုၼၼ်ႉ တၵ်းလႆႈလွတ်ႈၽေးဢေႃႈ ဝႃႈၼႆၶႃႈ။ တူၺ်းၶႃႈလူး ႁဝ်းၶႃႈဢမ်ႇၶႂ်ႈထူပ်းၽေး ၶႂ်ႈလွတ်ႈၽေးၵူႈၵေႃႉ။ ပေႃးဝႃႈၶႂ်ႈလွတ်ႈၽေးဝႃႈၼႆ တေလႆႈဢိင်ပိုင်ႈၼႃႇမၸိုဝ်ႈသဵင်ၸဝ်ႈယေႇသု လႄႈ ၵႂႃႇမႃးႁဵတ်းသၢင်ႈ ဝႃႈၼႆၶႃႈဝႃႈဢေႃႈ။ ဢွၵ်ႇတႃႈဢွၵ်ႇတၢင်း ႁဝ်းၶႃႈၶႂ်ႈၵႂႃႇလွတ်ႈလီ ၵႂႃႇလီမႃးႁွတ်ႈ ဢမ်ႇၶႂ်ႈထူပ်းၽေးသင်။ ၼင်ႇႁိုဝ်တေၵႂႃႇလီမႃးႁွတ်ႈ ၼင်ႇႁိုဝ်တေလွတ်ႈၽေးၶဵၼ်ၼၼ်ႉ ႁဝ်းၶႃႈထုၵ်ႇလီသူးတွင်း လဝ်ႈယွၼ်း ဢိင်ပိုင်ႈၸိုဝ်ႈသဵင်ၼႃႇမၸဝ်ႈယေႇသု ယူႇၶႃႈယဝ်ႉ။ ပေႃးဢိင်ပိုင်ႈၸိုဝ်ႈသဵင်ၼႃႇမၸဝ်ႈယေႇသုသေလႄႈ ၵႂႃႇမႃးႁဵတ်းသၢင်ႈဝႃႈၼႆၸိုင် တေလႆႈလွတ်ႈၽေးယူႇၶႃႈ။ ၸိူင်ႉၼၼ်ၶႃႈလၢတ်ႈမႃး ပဵၵ်ႉသမ်ႉဝႃႈထူပ်းၺႃးမႃးသေတႃႉၵေႃႈ မၼ်းၸဝ်ႈယင်းပဵၼ်ၽြႃးဢၼ်ႁဝ်းၶႃႈသွၼ်ႈ ႁဝ်းၶႃႈပိုင်ႈယူႇၶႃႈဢေႃႈ။ ဢမ်ႇလူဝ်ႇၵူဝ်ၶႃႈယဝ်ႉ။ ၼင်ႇႁိုဝ်တေလွတ်ႈၽေးၼႆၵေႃႈ လႆႈဢိင်ပိုင်ႈဢႃးၵူဝ်းမၼ်းၸဝ်ႈ။ ထူပ်းၺႃးၽေးၼႆၵေႃႈ ၼင်ႇႁိုဝ်တေလႆႈပူၼ်ႉ တေလႆႈလွတ်ႈလႆႈၼၼ်ႉ တေလႆႈဢဵၼ်ႁႅင်းၼၼ်ႉ ၽြႃးပဵၼ်ၸဝ်ႈပဵၼ်တီႈဢၼ်ႁဝ်းသွၼ်ႈပိုင်ႈ ဝႃႈၼႆၼၼ်ႉ ႁဝ်းၶႃႈလႆႈဢဵၼ်လႆႈႁႅင်းတႄႉတႄႉၶႃႈၼေႃႈ။ ၵႃႈၼႂ်းၵျၢမ်းလိၵ်ႈဢၼႃႇၵတ်ႈတီႈ ဢေႇသႃႇယႃႉ မၢႆ 43 ၶေႃႈ 1 တေႃႇ 2 ၼၼ်ႉၵေႃႈ မီးဝႆႉဝႃႈ ယႃႇပေၵူဝ် သူပဵၼ်ၵူၼ်းၵဝ်ႇ မိူဝ်ႈၶၢမ်ႈၼမ်ႉၵေႃႈ ၼမ်ႉတေဢမ်ႇလႆႈထူမ်ႈသူ၊ မိူဝ်ႈပႆၵႂႃႇၼႂ်းၾႆးၵေႃႈ ၾႆးတေဢမ်ႇလႆႈမႆႈသူ ဝႃႈၼႆၶႃႈဝႃႈ။ တူၺ်းၶႃႈလူး လီဢၢမ်းၵႃႈႁိုဝ် ၽြႃးပဵၼ်ၸဝ်ႈဝႃႈ ၵွပ်ႈပိူဝ်ႈသူပဵၼ်ၵူၼ်းၵဝ် ၶႃႈဝႃႈ။ ၵွပ်ႈပိူဝ်ႈႁဝ်းၶႃႈပဵၼ်ၵူၼ်းၽြႃးပဵၼ်ၸဝ်ႈ မိူဝ်ႈႁဝ်းၶႃႈၶၢမ်ႈၼမ်ႉၵေႃႈ ၼမ်ႉတေဢမ်ႇလႆႈထူမ်ႈ တေဢမ်ႇလႆႈၸူမ်ၼမ်ႉတၢႆ။ မိူဝ်ႈပႆၵႂႃႇၼႂ်းၾႆးၼႆၵေႃႈ ၾႆးယင်းတေဢမ်ႇလႆႈမႆႈ ဝႃႈၼႆၶႃႈဝႃႈ။ ၼႆႉပဵၼ်တၢင်းဢၼ်ၽြႃးပဵၼ်ၸဝ်ႈ ၵႄႇသႄႇၶျွတ်ႈဢဝ်ႁဝ်းၶႃႈၶႃႈယဝ်ႉ။ မိူဝ်ႈႁဝ်းၶႃႈပႆၵႂႃႇ ၼႂ်းႁူၺ်ႈၼႂ်းထိူၼ်ႇ သဵၼ်ႈတၢင်းဢၼ်တဵမ်ဝႆႉတင်း တၢင်းဢၼ်လီၵူဝ်လီႁႄ တဵမ်ဝႆႉၽေးၶဵၼ်ၼမ်ၼႃသေတႃႉၵေႃႈ ပေႃးၽြႃးပဵၼ်ၸဝ်ႈ ယူႇၸွမ်းႁဝ်း ႁဝ်းၶႃႈၼႆႉၵေႃႈပဵၼ်ၵူၼ်းမၼ်းၸဝ်ႈ မၼ်းၸဝ်ႈၼႆႉၵေႃႈပဵၼ်ၽြႃးႁဝ်း ဝႃႈၼႆၸိုင် ႁဝ်းၶႃႈဢမ်ႇလူဝ်ႇၵူဝ်သင်။ မၼ်းၸဝ်ႈတေၵႅတ်ႇၶႄႁႄႉၵင်ႈၽေး ႁဝ်းၶႃႈပႆၵႂႃႇၼႂ်းၼမ်ႉ ၼမ်ႉတမ်းထူမ်ႈ ၼႂ်းၾႆးၼႆႉၵေႃႈ ၾႆးယင်းမႆႈ ပဵၼ်လွင်ႈတၢင်းဢၼ်ဝႃႈ ၽြႃးပဵၼ်ၸဝ်ႈ ၵႅတ်ႇၶႄႁႄႉၵင်ႈၽေးၶဵၼ်ပၼ်ႁဝ်းဢေႃႈ ဢၼ်ဝႃႈၼၼ်ႉၵူၺ်းၶႃႈယဝ်ႉ။ ၵႃႈၼႂ်းၵျၢမ်း ယူဝ်းႁၢၼ်ႇ မၢႆ 14 ၶေႃႈ 27 ၼၼ်ႉၵေႃႈ မီးဝႆႉဝႃႈ ၸဝ်ႈယေႇသု ပၼ်တၢင်းၼိမ်ဝႆႉတီႈႁဝ်းၶႃႈဢေႃႈ ဝႃႈၼႆၶႃႈ။ ၸႂ်ႈတႄႉယဝ်ႉ။ ၵွပ်ႈပိူဝ်ႈလႆႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈလႄႈ ႁဝ်းလႆႈတၢင်းၼိမ်ယဝ်ႉ ဢမ်ႇၸႂ်ႈၶႃႈႁိုဝ်။ တၢင်းၼိမ် မီးဝႆႉၼႂ်းႁူဝ်ၸႂ်ယဝ်ႉ၊ ဢမ်ႇၵူဝ်ၶႃႈယဝ်ႉ၊ ဢမ်ႇမႆႈၶႃႈယဝ်ႉ၊ ဢမ်ႇၶီၶႃႈယဝ်ႉ။ လႆႈဢိင်ပိုင်ႈဢႃးၵူဝ်းမၼ်းၸဝ်ႈလႄႈ လႆႈတမ်းၸႂ်ၶႃႈယဝ်ႉ၊ လႆႈယူႇၼိမ်ၼိမ်လီလီၶႃႈယဝ်ႉ။ ၼွၼ်းလႆႈၵေႃႈ ၼွၼ်းၼိမ်ၼိမ်လီလီပျေႃႇပျေႃႇ။ ႁဝ်းၶႃႈၵိၼ်လႆႈၵေႃႈ ၵိၼ်ဝၢၼ်ဝၢၼ်မၼ်းမၼ်း၊ ႁဝ်းၶႃႈၵႂႃႇမႃးႁဵတ်းသၢင်ႈလႆႈၵေႃႈ ၵႂႃႇမႃးႁဵတ်းသၢင်ႈပျေႃႇပျေႃႇသိူဝ်းသိူဝ်း။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈ မီးယူႇလူၺ်ႈၵၼ်တင်းႁဝ်း၊ ပဵၼ်ၽြႃးဢၼ်ၸွႆႈထႅမ်ႁဝ်း၊ ပဵၼ်ၽြႃးဢၼ်ၵႅတ်ႇၶႄႁႄႉၵင်ႈၽေးပၼ်ႁဝ်း၊ ပဵၼ်ၽြႃးဢၼ်ပၼ်မင်ႇၵလႃႇတီႈႁဝ်းၶႃႈလႄႈ ႁဝ်းၶႃႈလႆႈတမ်းၸႂ်ၶႃႈယဝ်ႉ။ ၵွပ်ႈၼႆလႄႈ ပီႈၼွင်ႉၶဝ်ဢိူၺ်း ယႃႇပေၵူဝ်သင်ၶႃႈ။ ၼႂ်းမိူင်းလေႃးၵႃႉၼႆႉ ၸူၼ်ၼႆႉၸၢတ်ႈၼႆႉ ႁဵတ်းၵူၼ်းၵႂႃႇမိူဝ်းၼႃႈ ႁဵတ်းၵၢၼ်သင်သေတႃႉၵေႃႈ ဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈသေၵမ်း၊ သူးတွင်းလဝ်ႈယွၼ်းတီႈမၼ်းၸဝ်ႈသေၵမ်း၊ ႁဝ်းၶႃႈတေလႆႈတၢင်းလီမင်ႇၵလႃႇလႄႈ ဢမ်ႇလူဝ်ႇမီးတၢင်းမႆႈ တၢင်းၶီ တၢင်းၵူဝ် တၢင်းႁႄသင်ၶႃႈယဝ်ႉ။ ၵွပ်ႈပိူဝ်ႈ ၸဝ်ႈယေႇသုၶရိၸ်ႈ မီးလူၺ်ႈၵၼ်တင်းႁဝ်းလႄႈ ႁဝ်းၶႃႈဢမ်ႇလူဝ်ႇၵူဝ်သင်ၶႃႈ။ ပေႃးႁဝ်းၶႃႈၽတ်းတူၺ်း ၵျၢမ်းဢၼႃႇၵတိ ဢေႇသႃႇယႃႉ မၢႆ 43 ၶေႃႈ 2 တေႃႇ 3 ၼၼ်ႉၸိုင် ႁဝ်းၶႃႈတေလႆႈႁၼ် မီးဝႆႉဝႃႈ မိူဝ်ႈဢၼ်မႂ်းယၢင်ႈၵႂႃႇ ပႆၵႂႃႇ ၼႂ်းၼမ်ႉၼၼ်ႉ ၵဝ်တၵ်းမီးလူၺ်ႈၵၼ်တင်းမႂ်းလႄႈ မိူဝ်ႈဢၼ်ယၢင်ႈၵႂႃႇပႆၵႂႃႇ ၵႃႈၼႂ်းၼမ်ႉႁွင်ႈၼမ်ႉၵႄးတင်းလၢႆၼၼ်ႉ ၶဝ်တၵ်းဢမ်ႇလႆႈထုမ်ႈမႂ်းႁူမ်ႇမႂ်း။ မိူဝ်ႈဢၼ်မႂ်းယဵပ်ႇၵႂႃႇ ယၢမ်ႈၵႂႃႇ ၵႃႈၼႂ်းၾႆးၼၼ်ႉ မႂ်းဢမ်ႇလႆႈၶၢမ်ႇတၢင်းဢၼ်ၾႆးမႆႈ၊ ပိဝ်ၾႆးဢမ်ႇလႆႈႁူမ်ႇသႂ်ႇ တိူဝ်ႉသႂ်ႇမႂ်း။ လွင်ႈမၼ်းၸမ်ႉ ၵဝ်ပဵၼ်ထႃႇဝရႃႉၽြႃး၊ ၽြႃးပဵၼ်ၸဝ်ႈမႂ်း၊ ၽြႃးဢၼ်မူတ်းၸၢင်ႇ မဵဝ်းဢိသရေးလႃႉ ၸဝ်ႈဢၼ်ၵႄႇသႄႇၶျွတ်ႈဢဝ်မႂ်းၼၼ်ႉဢေႃႈ။ ၵဝ်ဢဝ်မိူင်းဢေႇၵျၢပ်ႉတု ပၼ်ပုၼ်ႈဢၼ်တၵ်းထုတ်ႇဢဝ်မႂ်းလႄႈ ဢဝ်မိူင်းၵုသႃႉ တင်းမိူင်းသေႇၽႃႉ ပၼ်ပုၼ်ႈတၢင်တူဝ်မႂ်းယဝ်ႉ ဝႃႈၼႆၶႃႈ။ ၵျၢမ်းၼႆႉပဵၼ်တၢင်းလၢတ်ႈၼႄႁဝ်းၶႃႈ လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ ႁႄႉၶႅၼ်ၽေး ၶဵၼ်ဢၼ်ႇတရႄႇပုၼ်ႈႁဝ်း ဝႃႈၼႆၶႃႈ။ မိူဝ်ႈႁဝ်းၶႃႈပႆၵႂႃႇၵႃႈၼႂ်းႁူၺ်ႈၼႂ်းထိူၼ်ႇ ဢၼ်လိုၵ်ႉၼႃႇၼၼ်ႉ ႁဝ်းၶႃႈယၢမ်ႈမီးၸႂ်ဢၼ်ၵူဝ်ယူႇၶႃႈၼေႃႈ။ ၵူၺ်းၵႃႈ မိူဝ်ႈႁဝ်းၶႃႈပႆၵႂႃႇ မီးတႆးၵေႃႉပႆၸွမ်းႁဝ်း ဝႃႈၼႆ ႁဝ်းၶႃႈသမ်ႉမီးတၢင်းႁတ်းႁၢၼ်ယူႇၶႃႈၼေႃႈ။ ပႆၵေႃႉလဵဝ်တႄႉ ႁမ်ႉၵူဝ်ဝႆႉယူႇ၊ ၵူၺ်းၵႃႈ ပေႃးမီးတႆးၵေႃႉပႆၸွမ်းၵၼ်ၼႆတႄႉ ဢမ်ႇပေႃးၵူဝ်။ လုၵ်ႈဢွၼ်ႇၵေႃႉၼိုင်ႈ မၼ်းဢမ်ႇႁတ်းပႆၵႂႃႇၵေႃႉလဵဝ် ၼႂ်းလပ်းသိင်ႇ ၶိင်ႇၵၢင်ၶမ်ႈ။ ၵူၺ်းၵႃႈ မိူဝ်ႈဢၼ်ပေႃႈမၼ်း ယိပ်းၵမ်မိုဝ်းမၼ်းလႄႈ ပႆၸွမ်းမၼ်းၵႂႃႇၼၼ်ႉ ၼႂ်းလပ်းသိင်ႇ ၶိင်ႇၵၢင်ၶမ်ႈၵေႃႈ မၼ်းႁတ်းပႆၵႂႃႇယူႇ။ ၵွပ်ႈပိူဝ်ႈဝႃႈ မၼ်းႁူႉပေႃႈမၼ်း မီးႁိမ်းမၼ်း၊ မၼ်းလႆႈဢိင်ပိုင်ႈဢႃးၵူဝ်းပေႃႈမၼ်းလႄႈ မၼ်းၸင်ႇမီးတၢင်းႁတ်းႁၢၼ်မႃးယူႇယဝ်ႉ။ မိူဝ်ႈဢၼ်ၽူၼ်လူင်လူမ်းလူင်တူၵ်းမႃး ၶိင်ႇၵၢင်ၶိုၼ်း ၽႃႉမႅပ်ႈၽႃႉလင် မေႃးမႃးႁႅင်းယႂ်ႇၼႃႇၼၼ်ႉ လုၵ်ႈယိင်းဢွၼ်ႇၵဝ်ၶႃႈ မၼ်းဢမ်ႇႁတ်းၼွၼ်းၵေႃႉလဵဝ်။ ၵူၺ်းၵႃႈ မိူဝ်ႈဢၼ်ၵဝ်ၶႃႈ ၼင်ႈယူႇႁိမ်းၵူႇတီႈၼွၼ်းမၼ်း ပႂ်ႉမၼ်းယူႇၼၼ်ႉ မၼ်းဢမ်ႇၵူဝ်လႄႈ မၼ်းၼွၼ်းလပ်းၵႂႃႇ ဝၢၼ်ဝၢၼ်လီလီၶႃႈယဝ်ႉ။ ပီႈၼွင်ႉၶဝ်ဢိူၺ်း၊ ၵွပ်ႈပိူဝ်ႈလွင်ႈတၢင်းၵူႈၸိူဝ်ႉၵူႈမဵဝ်း ႁဝ်းၶႃႈယၢမ်ႈမီးတၢင်းဢၼ်ၵူဝ်ယူႇၶႃႈၼေႃႈ။ ၵူၺ်းၵႃႈ မိူဝ်ႈၼႆႉ ႁဝ်းၶႃႈလူဝ်ႇႁူႉ လူဝ်ႇၶုၵ်းၸႂ်လႆႈ လွင်ႈဢၼ်ဝႃႈ ၸဝ်ႈယေႇသုၶရိၸ်ႈ မၼ်းၸဝ်ႈမီးလူၺ်ႈၵၼ်တင်းႁဝ်း၊ မၼ်းၸဝ်ႈယိပ်းၵမ်မိုဝ်းႁဝ်းၶႃႈဝႆႉ၊ မၼ်းၸဝ်ႈဢမ်ႇၼပ်းဢမ်ႇၼွၼ်းလႄႈ ပႂ်ႉတူၺ်းႁဝ်းၶႃႈယူႇ ၵူႈၶိင်ႇၵူႈၼႃႇရီႇ ၵူႈမိူဝ်ႈၵူႈဝၼ်းၶႃႈ။ ႁဝ်းၶႃႈမီးယူႇတီႈလႂ် ႁဵတ်းယူႇဢီႈသင်ၼႆၵေႃႈ မၼ်းၸဝ်ႈႁူႉႁၼ်ထိုင် ၵူႈၸိူဝ်ႉၵူႈမဵဝ်း တင်းသဵင်ႈတင်းမူတ်းယူႇၶႃႈ။ ပေႃးႁဝ်းၶႃႈယုမ်ႇမၢတ်ႈဢိင်ပိုင်ႈမၼ်းၸဝ်ႈ ဝႃႈၼႆၸိုင် တေလႆႈၶၢမ်ႇတၢင်းဢၼ်မၼ်းၸဝ်ႈ ပႂ်ႉလူပႂ်ႉတူၺ်း ၸွႆႈထႅမ်ႁဝ်းၶႃႈယူႇၶႃႈဢေႃႈ။ ၵႃႈၼႂ်းၵျၢမ်းလိၵ်ႈ ႁဝ်းၶႃႈလႆႈၽတ်းလႆႈဢၢၼ်ႇလႆႈႁၼ်မႃး ၼမ်ၼႃႇၶႃႈယဝ်ႉ။ မိူၼ်ၸိူင်ႉၼင်ႇ တၢၼ်ႇယေႇလႃႉ လႆႈၶၢမ်ႇတၢင်းဢၼ် ဢဝ်ဝုတ်ႉတူၵ်းၵႂႃႇ ၵႃႈၼႂ်းၾႆးသေတႃႉၵေႃႈ ၾႆးယင်းဢမ်ႇမႆႈ။ လႆႈၶၢမ်ႇတၢင်းဢၼ်ပွႆႇတူၵ်းၵႂႃႇ ၵႃႈၼႂ်းႁူးထမ်ႈသၢင်ႇသီႈလူင်သေၵေႃႈ သၢင်ႇသီႈယင်းဢမ်ႇၵၢပ်ႈဢမ်ႇၶူပ်းမၼ်း။ ၸဝ်ႈပေႃးလု လႆႈၶၢမ်ႇတၢင်းဢၼ် ငူးတွတ်ႇသေတႃႉၵေႃႈ ယင်းဢမ်ႇတၢႆ။ ၸဝ်ႈပေႃးလု လႆႈၶၢမ်ႇတၢင်းဢၼ်တီႉၺွပ်းသေတႃႉၵေႃႈ ၽြႃးပဵၼ်ၸဝ်ႈယင်းၵႄႇသႄႇၶျွတ်ႈဢဝ်မၼ်း။ ၸဝ်ႈပေႇတရု လႆႈၶၢမ်ႇတၢင်းဢၼ်တီႉၺွပ်း ၶင်ဝႆႉၼႂ်းထွင်ႇသေတႃႉၵေႃႈ ၽြႃးပဵၼ်ၸဝ်ႈယင်းႁႂ်ႈမၼ်းလွတ်ႈ။ ၵူၼ်းမဵဝ်းဢိသရေးလႃႉၶဝ်တင်းသဵင်ႈ ဢိုပ်းယၢၵ်ႇဢမ်ႇလႆႈၵိၼ်ၶဝ်ႈၵိၼ်ၼမ်ႉ ၼႂ်းထိူၼ်ႇလူင်ၼၼ်ႉသေတႃႉၵေႃႈ ၽြႃးပဵၼ်ၸဝ်ႈယင်းလဵင်ႉလူၶဝ် ဝႃႈၼႆ။ ႁၼ်မႃးသၢၵ်ႈသေႇမၼ်း ၼမ်ၼႃႇတႄႉတႄႉၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလူဝ်ႇၵူဝ်ဢီႈသင်ၶႃႈ ပီႈၼွင်ႉၶဝ်။ ၽြႃးပဵၼ်ၸဝ်ႈ ဢၼ်ႁဝ်းၶႃႈယုမ်ႇမၢတ်ႈၵူဝ်းၵွႆႇၼႆႉ ပဵၼ်ၽြႃးဢၼ်တဵမ်ဝႆႉ မုၼ်ၽုင်းတၼ်းၶူဝ်း ဢမ်ႇၸႂ်ႈၶႃႈႁိုဝ်။ မၼ်းၸဝ်ႈမီးယူႇတၼ်းယူႇ တႃႇတေလႆႈၸွႆႈထႅမ်ႁဝ်းၶႃႈယူႇၶႃႈ။ မၼ်းၸဝ်ႈဢမ်ႇၸုၼ်ႉ ဢမ်ႇပႄႇ ဢမ်ႇပႅတ်ႈႁဝ်းသေၵေႃႉ။ ၵေႃႉဢၼ်ယုမ်ႇမၢတ်ႈဢိင်ပိုင်ႈမၼ်းၸဝ်ႈၼၼ်ႉ လႆႈၶၢမ်ႇတၢင်းဢၼ်မၼ်းၸဝ်ႈပႂ်ႉလူပႂ်ႉတူၺ်း ၸွႆႈထႅမ်ယူႇ ၵူႈမိူဝ်ႈၵူႈဝၼ်းယူႇၶႃႈဢေႃႈ။ လူဝ်ႇသင်ၼႆၵေႃႈ ႁဝ်းၶႃႈယင်းမီးဢၶႂၢင်ႉ ဢၼ်တေလႆႈသူးတွင်းလဝ်ႈယွၼ်းတိူင်ႇႁႃၵႃႈတီႈမၼ်းၸဝ်ႈယူႇယဝ်ႉ။ လႄႈ တွၼ်းၼႃႈသေပိူၼ်ႈ ပီႈၼွင်ႉၶဝ်ဢိူၺ်း၊ ယႃႇပေၵူဝ် တေၵႂႃႇတူၵ်းမိူင်းငရၢႆး ၵွပ်ႈပိူဝ်ႈဝူတ်ႈဢပျတ်ႈ တၢင်းႁၢႆႉတၢင်းမိူၵ်ႈၸိူဝ်းၼၼ်ႉ။ ၵေႃႉဢၼ်ၶုၵ်းသလႆႈ မႆႈၸႂ်ဢပျတ်ႈလႆႈၼွင်ႇတႃႉလႄႈ တွင်းပၢၼ်ႇၽြႃးပဵၼ်ၸဝ်ႈ၊ ၵေႃႉဢၼ်ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုလႄႈ ၶၢမ်ႇႁဵတ်းတပႄးမၼ်းၸဝ်ႈ လႆႈၶၢမ်ႇတၢင်းဢၼ်ၸဝ်ႈယေႇသု ၵႄႇသႄႇၶျွတ်ႈဢဝ်လႄႈ တေလွတ်ႈဝူတ်ႈတၢမ်ႇမိူင်းငရၢႆးလႄႈ တေလႆႈၵတ်းယဵၼ်ၶျၢမ်းသႃႇၵူႈၵေႃႉယူႇၶႃႈ။ ပုၼ်ႈၸူဝ်ႈၼႆႉၸၢတ်ႈၼႆႉ ယႃႇပေၵူဝ်၊ ပုၼ်ႈၸူဝ်ႈၼႃႈၸၢတ်ႈၼႃႈၼႆၵေႃႈ ယႃႇပေၵူဝ်၊ ယုမ်ႇမၢတ်ႈဢိင်ပိုင်ႈ ၽြႃးၸဝ်ႈယေႇသုၵူၺ်းတႃႉ။ ၵႃႈဢၼ်ပဵၼ်မႃး ယႃႇပေၵူဝ်ႁေ သဝ်းတၢတ်ႈပႂ်ႉတူၺ်းႁဝ်းယူႇ။ ပေႃးမီးၼႂ်းပဵၼ်တႃႇသဝ်းတႃႇတေ သဝ်းတၢတ်ႈပႂ်ႉတူၺ်းႁဝ်းယူႇ။ သဝ်းတၢတ်ႈပႂ်ႉတူၺ်းႁဝ်းယူႇ သဵၼ်ႈတၢင်းဢၼ်ႁဝ်း ၵႂႃႇယူႇဝၼ်း သဝ်းတၢတ်ႈပႂ်ႉတူၺ်းႁဝ်းယူႇ သဝ်းတၢတ်ႈပႂ်ႉတူၺ်းႁဝ်းယူႇ။ မိူဝ်ႈယၢမ်းသႂ်လႄႈ သႂ်လိုဝ်းလႅဝ်ၵႂႃႇ သဝ်းတၢတ်ႈပႂ်ႉတူၺ်းႁဝ်းယူႇ။ မိူဝ်ႈၽေးတူၵ်းႁွတ်ႈ ၼႂ်းတၢင်းႁဝ်းၵႂႃႇ သဝ်းတၢတ်ႈပႂ်ႉတူၺ်းႁဝ်းယူႇ သဝ်းတၢတ်ႈပႂ်ႉတူၺ်းႁဝ်းယူႇ သဵၼ်ႈတၢင်းဢၼ်ႁဝ်း ၵႂႃႇယူႇဝၼ်း သဝ်းတၢတ်ႈပႂ်ႉတူၺ်းႁဝ်းယူႇ သဝ်းတၢတ်ႈပႂ်ႉတူၺ်းႁဝ်းယူႇ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။